ၶၢဝ်ႇၼွၵ်ႈမိူင်းၶႃႈ တႅမ်ႈတၢင်ႇဝႆႉဝႃႈ ဢိတ်ႇသရေးလႄႈ ႁဵတ်ႉပူဝ်ႇလႃႇ ၽွမ်ႉၸႂ်ၵိုတ်းယိုဝ်းၵၼ်။ ၸဝ်ႈၼႃႈတီႈၸၼ်ႉသုင် ဢမေႇရိၵၢၼ်ႇၵေႃႉၼိုင်ႈ လႆႈလၢတ်ႈၼႄဝႃႈ ဢိတ်ႇသရေးလႄႈ ၸုမ်းႁဵတ်ႉပူဝ်ႇလႃႇ ဢၼ်ပၵ်းသဝ်းတီႈမိူင်းလေႇပၼွၼ်ႇၼၼ်ႉ ၽွမ်ႉလႆႈၸႂ်ၵိုတ်းယိုဝ်းၵၼ် မိူဝ်ႈၼႂ်းဝၼ်းထီႉ 19 လိူၼ်ထီႉ 6 ပီ 2026 ၼႆ ဢၼ်ပဵၼ်သိုဝ်ႇၶၢဝ်ႇ ရွႆႇတိူဝ်ႇ လႆႈဢွၵ်ႇၶၢဝ်ႇဝႆႉ မီးၼင်ႇၼႆဝႃႈၼႆၶႃႈ။ ၸွမ်းၼင်ႇ ထၢၼ်ႈၽွင်းငမ်းပၢႆးယူႇလီ မိူင်းလေႇပၼွၼ်ႇ လၢတ်ႈဝႃႈ လွင်ႈၵိုတ်းယိုဝ်းၵၼ်ပွၵ်ႈၵမ်းၼႆႉ ပဵၼ်မႃးဝၢႆးသေ မိူင်းဢိတ်ႇသရေးၶဝ် လႆႈဢဝ်တပ်ႉလူမ်းႁိူဝ်းမိၼ် တိုၵ်းယိုဝ်းႁၢဝ်ႈႁႅင်း ၶပ်ႉတၢမ်းၵၼ် မိူဝ်ႈၼႂ်းဝၼ်းထီႉ 18 လိူၼ်ထီႉ 6 ပီ 2026 ၼၼ်ႉလႄႈ ႁဵတ်းႁႂ်ႈမီးၵူၼ်းလူႉတၢႆ ဢမ်ႇယွမ်း 18 ၵေႃႉ တီႈပွတ်းၸၢၼ်းမိူင်းလေႇပၼွၼ်ႇၼၼ်ႉ ဝႃႈၼင်ႇၼႆ။ ၾၢႆႇတပ်ႉသိုၵ်းဢိတ်ႇသရေးၵေႃႈ လၢတ်ႈဝႃႈ ၾၢႆႇတပ်ႉသိုၵ်းဢိတ်ႇသရေးၶဝ် မီးၵူၼ်းလူႉတၢႆ သီႇၵေႃႉၼႆယဝ်ႉ။ ဢွၼ်ၼႃႈၼႆႉ တပ်ႉၵႅတ်ႇၶႄဢိတ်ႇသရေး လႆႈလၢတ်ႈဝႃႈ ၶဝ်လႆႈတိုၵ်းယိုဝ်း တီႈယိူင်းပဝ်ႉမၢႆ 80 ဢွင်ႈတီႈ ဢၼ်ၵဵဝ်ႇၶွင်ႈၵၼ်တင်း ၸုမ်းယိပ်းၵွင်ႈၵၢင်ႇ ႁဵတ်ႉပူဝ်ႇလႃႇ ဢၼ်ဢီႇရၢၼ်ႇ ၵမ်ႉထႅမ်ဝႆႉၼၼ်ႉသေ လႆႈၽဵဝ်ႈမူၺ်ႉပႅတ်ႈ လုၵ်ႈၸုမ်းသိုၵ်းႁဵတ်ႉပူဝ်ႇလႃႇ လၢႆသိပ်းၵေႃႉယူႇ ဝႃႈၼင်ႇၼႆ။ မိူဝ်ႈတူၼ်ႈဝူင်ႈၼႂ်းလိူၼ်ၼႆႉၵေႃႈ ဢမေႇရိၵၢၼ်ႇလႄႈ ဢီႇရၢၼ်ႇ လႆႈလူင်းလၢႆးမိုဝ်း ၼႂ်းၶေႃႈတူၵ်းလူင်းလႆႈၸႂ်ၵၼ် တွၼ်ႈတႃႇၵိုတ်းယိုတ်းပၢင်တိုၵ်း ဢၼ်ပဵၼ်ယူႇၼႂ်းမိူင်းဢီႇရၢၼ်ႇၼၼ်ႉသေ ၼႂ်းၶေႃႈတူၵ်းလူင်းၼၼ်ႉ ၶဝ်ပႃးၶေႃႈတုၵ်းယွၼ်း ႁႂ်ႈၵိုတ်းယိုဝ်း လွင်ႈတူင်ႉၼိုင်ၵၢၼ်သိုၵ်း တီႈၼႃႈသိုၵ်းတင်းသဵင်ႈ ဢၼ်ပႃးတီႈမိူင်းလေႇပၼွၼ်ႇၼၼ်ႉ ဝႃႈၼင်ႇၼႆ။ လွင်ႈၼႆႉၵေႃႈ လႆႈႁူႉၸွမ်း ၽိုၼ်ၶၢဝ်ႇၼွၵ်ႈမိူင်း တႅမ်ႈလူင်းဝႆႉ မီးၼင်ႇၼႆၶႃႈဢေႃႈ။ သူဝ်ႇဝီႇယႅတ်ႉၵေႃႈ သမ်ႉ သႁၽၢပ်ႈသူဝ်ႇဝီႇယႅတ်ႉၵေႃႈ ၶႂ်ႈမီးႁႅင်းထႅင်ႈ လၵ်ႉၸွႆႈၶႄႇ ၶႄႇၵေႃႈမီးၵမ်းၼႆႉ ပေႃးၶႄႇမီးပုပ်ႉၼႆ ၶႄႇၵေႃႈ သမ်ႉၶႂ်ႈဢူၺ်းလီမၼ်းမီးထႅင်ႈ ပၼ်ၵဝ်းလီၼိူဝ်မီး။ ၵမ်းၼႆႉ ၶႄႇရတ်ႉသျႃးၼႃႇ ႁူမ်ႈမိုဝ်းၵၼ်ၼႆ တႃႇတေႁႂ်ႈဢီႇရၢၼ်ႇၼႆႉမီး ၵမ်းၼႆႉ ဢိတ်ႇသရေးၼႆႉ ပၼ်မီးၶႃႈၼႃႇၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ လႆႈပွႆႇဢိတ်ႇသရေးၼႆႉမီးၶႃႈၼႃႇ။ ၼႂ်းၵမ်ႇၽႃႇလုမ်ႈၾႃႉၶႃႈၼႆႉ မၼ်းတေမီးယူႇၵဝ်ႈမိူင်းၼႆႉ တီႈမီးၼိဝ်းၶလီးယႃး ၵူၺ်းၵႃႈ ၼႂ်းၼၼ်ႉ ပႃးဝႆႉဢိတ်ႇသရေးမိူင်းၼိုင်ႈၶႃႈၼေႃႈ။ ၵူၺ်းၵႃႈ ဢိတ်ႇသရေးၼႆႉ မၼ်းယွမ်းႁပ်ႉဝႃႈ မၼ်းမီးၶႃႈ။ ပိူၼ်ႈဝႃႈ မၼ်းမီးယူႇၼႆၵေႃႈ မၼ်းထဵင် မၼ်းမီးၼႆၵေႃႈ မၼ်းဝႃႈ ဢိတ်ႇသရေးၼႆႉ မီးဝႆႉၶႃႈ။ ၵမ်းၼႆႉ ႁႅင်းလႄႈ ဢီႇရၢၼ်ႇတေမီးၼႆႉ ဢိတ်ႇသရေးသမ်ႉ ပၼ်မီးလႃႇၼႆ ယွၼ်ႉပိူဝ်ႈ ဢီႇရၢၼ်ႇၼႆႉ ၶဝ်ဝႃႈ သူပ်းၼမ်ၼၼ်ႉၶႃႈၼေႃႈ။ လၢတ်ႈဝႃႈ ႁဝ်းၼႆႉ ပဵၼ်မိူင်းမုသလိမ် ဢၼ်တေၵႂၢတ်ႇလၢင်ႉပႅတ်ႈယိဝ်းၼႃႇ။ ဢိတ်ႇသရေးဝႃႈၼႆႉ မိူင်းဢိတ်ႇသရေးဝႃႈၼႆႉ ယႃႇပေမီးၼႂ်းလုမ်ႈၾႃႉ။ ပေႃးႁဝ်းမီးၼိဝ်းၶလီးယႃးမိူဝ်ႈလႂ် ႁဝ်းတေပွႆႇသႂ်ႇမိူင်းၼႆႉ တင်းသုတ်းပိူၼ်ႈ။ ၵမ်းၼႆႉ ဢိတ်ႇသရေးၼႆႉ ဢမ်ႇၶႂ်ႈပၼ်မီးၶႃႈၼႃႇ ၵမ်းၼႆႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ႁဵတ်းသင်လႄႈ ဝၼ်းမိူဝ်ႈၼႆႉ ဢိတ်ႇသရေးသမ်ႉ ဢဝ်ၼိဝ်းၶလီးယႃး မၢင်ႇသႂ်ႇဢီႇရၢၼ်ႇၼႃႇၼႆႉ မၼ်းၵေႃႈမၢင်ႇလႆႈ။ ပေႃးမၼ်းမၢင်ႇသႂ်ႇဢီႇရၢၼ်ႇပုပ်ႉၼႆ မၼ်းၽိတ်းဢႃႉၼႃႇ မၼ်းၽိတ်း။ လိူဝ်ၼၼ်ႉ ရတ်ႉသျႃးၶဝ် ၶႄႇၶဝ်ၵေႃႈ ၸၢင်ႈမၢင်ႇမၼ်းပႃး ဢိတ်ႇသရေးၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ဢမေႇရိၵၢၼ်ႇၵေႃႈ တေဢမ်ႇႁၼ်လီတီႈမၼ်းတေမၢင်ႇ မၼ်းပႆႇထိုင်တီႈတိူၵ်ႈၼႆ။ ၼိဝ်းၶလီးယႃးၼႆႉ မၼ်းမီးဝႆႉၼႆ မိူၼ်ၸိူင်ႉဝႃႈ ႁဝ်းမီးၶွင်လီဝႆႉၼႂ်းမိုဝ်း ၵေႃႈဝႃႈ ဢမ်ႇၸႂ်ႈဝႃႈ ပေႃးဝႃႈပိူၼ်ႈမႃးႁဵတ်းႁၢႆႉႁဝ်းႁႅင်းၼႃႇ တေဢမ်ႇလႆႈၸႂ်ႉၼေႃႈ။ မိူၼ်ၸိူင်ႉႁဝ်းၶႃႈယူႇတီႈရတ်ႉသျႃးၼႆႉ မီးဝႆႉ 6000 လုၵ်ႈၼေႃႈ။ 6000 ၼႆႉ တေႃႇထိုင်မိူဝ်ႈၼႆႉၼႆႉ ရတ်ႉသျႃးၼႆႉ ဢမ်ႇႁတ်းၸႂ်ႉၼႃႇ။ ပေႃးမၼ်းၸႂ်ႉ မၼ်းၵေႃႈႁူႉဝႃႈ မၼ်းတေဢမ်ႇလွတ်ႈၼေႃႈ။ ပေႃးမၼ်းၸႂ်ႉမႃးပုပ်ႉၼႆ ဢမေႇရိၵၢၼ်ႇၵေႃႈ တေယိုဝ်းသႂ်ႇမိူင်းမၼ်း၊ ၾရင်ႇသဵတ်ႈၵေႃႈ တေယိုဝ်းသႂ်ႇၼႂ်းမိူင်းမၼ်း၊ ဢင်းၵိတ်ႉၵေႃႈ တေယိုဝ်းသႂ်ႇၼႂ်းမိူင်းမၼ်းၼႃႇ။ လိမ်ႇလီ ဢိတ်ႇသရေးၵေႃႈ တေယိုဝ်းသႂ်ႇရတ်ႉသျႃးၵေႃႈ ပဵၼ်ၵႂႃႇလႆႈ။ ၼၼ်ႉ မိူၼ်ၸိူင်ႉၼၼ် တွင်းဝႃႈ ပေႃးဝႃႈ ၶဝ်ၸိူဝ်းၼႆႉ ယိုဝ်းသႂ်ႇရတ်ႉသျႃးၼႆ မိူၼ်ၸိူင်ႉၶႄႇၶဝ်ယူႇလႆႈ သမ်ႉတေဢဝ်ၼိဝ်းၶလီးယႃးၶဝ် မႃးၸွႆႈရတ်ႉသျႃး ၸဝ်ႈၵဝ်ႇတေၺႃးၵိၼ်ၸွမ်းၼႆ မၼ်းႁတ်းၸွႆႈၵမ်းၼႆ တေယွမ်းပွႆႇရတ်ႉသျႃးလူမ်ႉ။ ရတ်ႉသျႃးၵေႃႈႁူႉၶႃႈၼေႃႈ၊ ရတ်ႉသျႃးၵေႃႈႁူႉဝႃႈ ပေႃးၵဝ်ယိုဝ်းတၢင်းၵေႃႈ တေသုမ်းဢႃႈ။ ၸင်ႇဝႃႈ ရတ်ႉသျႃးၼႆႉ ၶႂ်ႈယိုဝ်းတၢၼ်ႇၼိုင်ႈၵေႃႈ ဢမ်ႇၸၢင်ႈယိုဝ်းၶႃႈၼႃႇ။ ၸင်ႇလႄႈ ဢမေႇရိၵၢၼ်ႇၼႆႉ မိူဝ်ႈပၢၼ်ၼၼ်ႉ ယိုဝ်းသႂ်ႇၵျပၢၼ်ႇလႆႈလႃႇၼႆ မိူဝ်ႈၼၼ်ႉ ၵျပၢၼ်ႇၼႆႉ ဢမ်ႇမီးၶႃႈလူး။ ၵျပၢၼ်ႇၼႆႉ ဢမ်ႇမီးၼိဝ်းၶလီးယႃး ယဝ်ႉၵေႃႈ တၢင်ႇမိူင်းၼႆႉ ဢမ်ႇမီးၽႂ်မီးၶႃႈ။ မိူဝ်ႈၼၼ်ႉ ဢမေႇရိၵၢၼ်ႇၼႆႉ ၸႂ်ႉတိုဝ်းလႆႈၼေႃႈ။ ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသွင်ၼႆႉ ပဵၼ်ၵျပၢၼ်ႇၼေႃႈ။ ၵျပၢၼ်ႇၼႆႉ လႆႈသုမ်းၵႂႃႇၼႆႉ မၼ်းသုမ်းယွၼ်ႉပိူဝ်ႈ ပရမၼူႉ ႁွင်ႉဝႃႈ ၼိဝ်းၶလီးယႃးၼႃႇၼေႃႈ။ သုမ်းၵႂႃႇ ၼိဝ်းၶလီးယႃးသွင်လုၵ်ႈၼႆႉ လႆႈထွႆၵမ်းလဵဝ်ၼႃႇ။ ပေႃးဝႃႈ ၸွင်ႇမႂ်းတေၵိုတ်းပၢင်တိုၵ်း မၢင်မႃးသွင်လုၵ်ႈၼႆႉ ၸွင်ႇမႂ်းတေၵိုတ်း၊ ပေႃးၵိုတ်း ထွႆၶိုၼ်းမူတ်း သိုၵ်းတီႈမၼ်းမီးၼႃႇ။ ယွမ်းႁဵတ်းၸွမ်းၼင်ႇ ဢမေႇရိၵၢၼ်ႇ ၶဵၼ်ဝႆႉပၼ် တႅမ်ႈဝႆႉပၼ် ၵႂႃႇပၵ်းပိူင်လၵ်းမိူင်းမၼ်းၼႃႇ။ တေဢမ်ႇလႆႈမီးသိုၵ်းသူင်ႇဢွၵ်ႇၼၵ်ႉမိူင်း၊ တေဢမ်ႇလႆႈမီးသိုၵ်းၼမ်လိူဝ်သေၼႆႉၼႃႇ။ ဢမေႇရိၵၢၼ်ႇၼႆႉ တဵၵ်းႁႂ်ႈတပ်ႉသိုၵ်းၵျပၢၼ်ႇၼႆႉ ပဵၼ်တပ်ႉသိုၵ်းဢၼ်ၵႅတ်ႇၶႄတူဝ်ၵဝ်ႇၼေႃႈ။ ထၢမ်ဝႃႈ မၼ်းၸွင်ႇၵႅၼ်ႇၶႅင်ႁႃႉ၊ ၵျပၢၼ်ႇၼႆႉ ၵႅၼ်ႇၶႅင်ႁႃႉ။ မၼ်းယွမ်း ပိူဝ်ႈမၼ်းယွမ်းတူၵ်းလူင်းဝႃႈ ႁဝ်းမီးသိုၵ်းၵႃႈၼႆႉ ပေႃးသိုၵ်းႁဝ်းယူႇတၢင်ႇမိူင်းၸိူဝ်းၼႆႉ ထွႆမူတ်း၊ တေဢမ်ႇလႆႈသူင်ႇသိုၵ်းဢွၵ်ႇၵႂႃႇတၢင်ႇမိူင်းၼႆ။ ၵူႈဝၼ်းၼႆႉ ၵျပၢၼ်ႇၼႆႉ ဢမ်ႇသူင်ႇသိုၵ်းၵႂႃႇတၢင်ႇမိူင်းလႆႈၼေႃႈ။ တေႃႇႁႂ်ႈဢူၺ်းလီမၼ်းၺႃးပၢင်တိုၵ်းၼႆ မၼ်းဢမ်ႇၸၢင်ႈသူင်ႇၵႂႃႇ၊ ယွၼ်ႉပိူဝ်ႈမၼ်းၺႃးပၵ်းပိူင်လၵ်းမိူင်းၼႆႉ ႁၢမ်ႈဝႆႉ၊ ဢမေႇရိၵၢၼ်ႇတႅမ်ႈဝႆႉၶႃႈၼေႃႈ။ ၽႂ်ပဵၼ်ၽၢႆႇပေႉၼႆ ၵူၼ်းၵေႃႉၼၼ်ႉ ပဵၼ်ၽၢႆႇတႅမ်ႈပၵ်းပိူင်ၶႃႈၼႃႇၼေႃႈ။ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ပဵၼ်ၽၢႆႇပေႉပၢင်တိုၵ်းဝႆႉ။ မိူဝ်ႈၵူႈပွၵ်ႈၼႆႉ တေပဵၼ်ဢင်းၵိတ်ႉၼေႃႈ၊ ဢင်းၵိတ်ႉၼႆႉ တေလုၵ်ႉလၢမ်းပိူၼ်ႈ မိူင်းတႂ်ႈမိူင်းၼိူဝ်။ တႄႇဝႃႈ ၼႂ်းၵမ်ႇၽႃႇၼႆႉ ဢၼ်ပဵၼ်ၽႃႉဢဵၵ်ႇပိူၼ်ႈၼႆႉ ပဵၼ်ဢမေႇရိၵၢၼ်ႇ။ ဢမေႇရိၵၢၼ်ႇၼႆႉ မိူင်းမၼ်းၼႆႉ မိူင်းမၼ်းၵေႃႈယႂ်ႇဢႃႈၼေႃႈ၊ မိူင်းမၼ်းယႂ်ႇ ယဝ်ႉၵေႃႈ ၵူၼ်းမၼ်းတႄႉ ပေႃးဢမ်ႇပူၼ်ႉၼမ်ၼႃႇ။ ဢမေႇရိၵၢၼ်ႇၼႆႉ တေမီးမွၵ်ႈ 300 လၢၼ်ႉပၢႆၵူၺ်း ၵူၼ်းၶွင်မၼ်းဢမ်ႇပူၼ်ႉၼမ်။ ၵူၺ်းၵႃႈ ၵူၼ်းဢေႃႈလီမၼ်းၼႆႉ ၼမ်ၼႃႇ။ ဢမေႇရိၵၢၼ်ႇၼႆႉ ၽႂ်မႃးယူႇမိူင်းလႂ်မိူင်းလႂ် မႃးၵိူတ်ႇၼႂ်းမိူင်းမၼ်းၼႆႉ မၼ်းဢဝ်ၵူၼ်းၶွင်မၼ်းၼၼ်ႉ ဢဝ်ယုၵ်ႉပဵၼ်ၵူၼ်းၶွင်မၼ်းၶႃႈၼေႃႈ။ ၵျပၢၼ်ႇ ဢမေႇရိၵၢၼ်ႇၼႆႉ ဢဝ်ႁူမ်ႈဢွၵ်းဢေႃ ႁူမ်ႈပိင်ႇၺႃႇ ႁူမ်ႈငိုၼ်းၶမ်း တႄႇဝႃႈ ဢၼ်ႁဵတ်းႁႂ်ႈၶႄႇပူတ်းပွႆႇလႆႈၼႆႉ မၼ်းၵေႃႈပဵၼ်ၵျပၢၼ်ႇ ပဵၼ်ၵျပၢၼ်ႇ တေပဵၼ်ဢမေႇရိၵၢၼ်ႇၼႃႇ။ ဢၼ်ႁဵတ်းႁႂ်ႈ မိူၼ်ၸိူင်ႉၼင်ႇ သႁၽၢပ်ႈသူဝ်ႇဝီႇယႅတ်ႉၼႃႇ မိူဝ်ႈတၢင်းၼႆႉ ဢၼ်ႁဵတ်းႁႂ်ႈသႁၽၢပ်ႈသူဝ်ႇဝီႇယႅတ်ႉၵွႆၵႂႃႇၵေႃႈ မိူၼ်ၸိူင်ႉမိူင်းမၢၼ်ႈၼႃႇ ပိၵ်ႉမိူင်းဢႃႈၼႃႇ ယူးရူပ်ႉၶဝ်ဢမ်ႇၶဝ်ႈထိုင် ဢႃႇသီႇယၢၼ်ႇၶဝ်ဢမ်ႇၶဝ်ႈထိုင်ၵၼ် ပၢႆးမၢၵ်ႈမီးလႆႈၼႆ ၶႄႇလႆႈမူတ်းၶႃႈလူး။ တင်ႈတႄႇၸွမ်းလႅၼ်လိၼ်တႆးထႆး တေႃႇပေႃးထိုင်လႅၼ်လိၼ်ယၢင်းၼႂ်းထႆး တေႃႇပေႃးထိုင်ၼႂ်းမိူင်းႁူမ်ႈတုမ်ပတ်းပိုၼ်ႉတင်းသဵင်ႈ ၶႄႇၼႆႉ ၶႂ်ႈၶုတ်းၼမ်ႉမၼ်းတီႈလႂ် ၶႂ်ႈလႆႈၵႅတ်ႉတီႈလႂ် ၶႂ်ႈလႆႈထၢၼ်ႇႁႄႈတီႈလႂ် လႄႈဢိူတ်ႉတီႈလႂ် လႄႈဢိူတ်ႉတီႈလႂ် ထွင်းၶမ်းတီႈလႂ် ၶႄႇႁဵတ်းလႆႈမူတ်းၶႃႈ။ ၸင်ႇဝႃႈ ၶႄႇၼႆႉ မၼ်းလၵ်းလိင်းဢႃႈၼေႃႈ၊ ၶႄႇၼႆႉ မၼ်းလၵ်းလိင်းၼေႃႈ။ ဢၼ်ၵူၼ်းထဝ်ႈတႆးၶဝ်ၵေႃႈလႄႈဝႃႈ ၽိူဝ်ႇတႃႇႁဵတ်းၵေႃႉၶႄႇ တႃႇမႄႈၼႃးႁႃးမၼ်းၼႆ ပီႈၼွင်ႉၶဝ် ဝူၼ်ႉတူၺ်းၶႃႈ။ ပေႃးၵႂႃႇႁဵတ်းၵေႃႉၶဝ်ပုပ်ႉၼႆ လုတ်ႇၼိူဝ်ႉလုတ်ႇလိူတ်ႈႁႃႉ ၵမ်းလိုၼ်းမႃးပဵၼ်ၶႃႈၶဝ်ဢႃႈ။ ဢၼ်ၼၼ်ႉ မၼ်းပဵၼ်လွၵ်းလၢႆးတီႈဝႃႈ ၶႄႇၼႆႉ ၶႄႇတင်းဢမေႇရိၵၢၼ်ႇၼႆႉ မၼ်းပိူင်ႈၵၼ်။ ဢမေႇရိၵၢၼ်ႇၼႆႉဝႃႈ မိူင်းၼႆႉ ပေႉၵိၼ်ၵူၼ်းမိူင်းၼႃႇၼႆ ၽူႈၼမ်းၵေႃႉၼႆႉ ႁဝ်းလူဝ်ႇပူတ်းဢႃႈ။ ပေႃးဝႃႈ လၢတ်ႈလီလီဢမ်ႇလႆႈ ဢဝ်ႁႅင်းသိုၵ်းၶဝ်ႈ ဢမေႇရိၵၢၼ်ႇၼႆႉ တေၸိူင်ႉၼၼ်။ ၶႄႇၼႆႉ ဢမ်ႇၸႂ်ႈဢေႃႈၼႃႇ။ ၵႃႈမိူဝ်ႈၵႃႈၶႂ်ႈႁဵတ်းလီ ပေႃးပဵၼ်ၽွၼ်းလီတႃႇၵဝ် ၵဝ်ႁဵတ်းၵေႃႉ၊ ၵႃႈမိူဝ်ႈၵႃႈၶႂ်ႈႁဵတ်းမိူၵ်ႈ ပေႃးပဵၼ်ၽွၼ်းလီတႃႇၵဝ် ၵဝ်ၵေႃႈႁဵတ်းၵေႃႉ။ ၶႄႇၼႆႉ ႁဵတ်းၸိူင်ႉၼႆ။ ဢမေႇရိၵၢၼ်ႇၼႆႉ ပေႃးမၼ်း ၵူၼ်းမိူင်းၼႆႉ ပေႉၵိၼ်ၵူၼ်းမိူင်းမၼ်းၼႃႇၼႆ ဢမေႇရိၵၢၼ်ႇၼႆႉ လူဝ်ႇပုတ်းဝႆႉယဝ်ႉ လူဝ်ႇလၢႆႈဝႆႉယဝ်ႉၼႃႇ။ မိူၼ်ၸိူင်ႉၼင်ႇ ဢႃႇယႃႇတူဝ်ႇလႃႇ ၶမႃႇၼီႇၼႆႉ ဢမေႇရိၵၢၼ်ႇလႄႈ ဢိတ်ႇသရေး ႁူမ်ႈမိုဝ်းမႃးမၢင်ႇဝႆႉၼႃႇ။ ပဝ်ႉမၢႆယိူင်းဢၢၼ်းသုင်သုတ်းတႄႉ ဢမေႇရိၵၢၼ်ႇၼႆႉ ယိူင်းဢၢၼ်းၼႆႉ သင်လႃႇၼႆ ယိူင်းဢၢၼ်းတႃႇတေလႆႈၼမ်ႉမၼ်းၼၼ်ႉၼႃႇၼေႃႈ။ ပေႃးဝႃႈလႆႈၼႂ်းမိူင်းဢီႇရၢၼ်းၼႆႉ မႃးပဵၼ်ဢူၺ်းလီၼႃႇ ၼႂ်းၵၢၼ်ၵႃႉၵၢၼ်ၶၢႆၼႆႉ မၼ်းတေတတ်းႁႅင်းၶႄႇၼႃႇ။ ပေႃးလႆႈၵႂႃႇထုပ်ႉၶႄႇၵမ်းသိုဝ်ႈၼႆ ဢမေႇရိၵၢၼ်ႇၼႆႉ မၼ်းၵေႃႈတေၸဵပ်းၼမ်ဢႃႈ မၼ်းၵေႃႈတေဢမ်ႇၵႂႃႇၼႃႇ။ တႄႇဝႃႈ ဢမေႇရိၵၢၼ်ႇလႄႈၶႄႇၼႆႉ တၢင်ႇၽၢႆႇတၢင်ႇၸႂ်ႉၺၢၼ်ႇတေႃႇၵၼ်ၵူၺ်း၊ ၶဝ်တေဢမ်ႇၸႂ်ႉႁႅင်းတေႃႇၵၼ် ၶဝ်တေၸႂ်ႉၺၢၼ်ႇတေႃႇၵၼ်။ ပေႃးထိုင်တီႈလူဝ်ႇလႆႈၸႂ်ႉႁႅင်းတေႃႇၵၼ်မႃးၼႆ ၶဝ်တေဢမ်ႇဢဝ်ႁႅင်းၶဝ်လွၼ်ၵမ်းသိုဝ်ႈ၊ ၶဝ်တေဢဝ်ႁႅင်းတူဝ်တႅၼ်းၼႆႉမၢင်ႉၵၼ်ၼႃႇ။ ဢမေႇရိၵႃႇၼႆႉ မၼ်းတေၸိူင်ႉၼၼ်။ သင်ဝႃႈလူဝ်ႇမၢင်ႉၵၼ်တင်းၶႄႇၼႆ ဢမေႇရိၵႃႇၼႆႉ တေဢဝ်ၵျႃႇပၢၼ်ႇၼႆႉ တေဢဝ်ထၢႆႇဝၼ်းၼႆႉ မၼ်းတေလိူၵ်ႈမိူင်းလႂ်မိူင်းၼိုင်ႈ ၶိုၼ်ႈမႃးမၢင်ႉၵေႃႈမၢင်ႉဢဝ် မၼ်းၵေႃႈတေၶဝ်ႈမႃးယူႇတၢင်းလင်ၸွႆႈ။ ဢမေႇရိၵႃႇၼႆႉ တေၸိူင်ႉၼၼ်။ တႄႇဝႃႈ ၶႄႇၵေႃႈသမ်ႉ ၼင်ႇႁိုဝ်တေလႆႈဝႄႈပၢင်တိုၵ်းၼၼ်ႉ ႁဝ်းဢူၺ်းလီ ႁဝ်းၺႃးပၢင်တိုၵ်း ႁဝ်းတေဢမ်ႇဢဝ်ႁႅင်းသိုၵ်းၶဝ်ႈ။ ပေႃးႁဝ်းၸွႆႈၵေႃႈ ႁဝ်းတေဢမ်ႇၸွႆႈႁႂ်ႈမၼ်းၸႅင်ႈၸႅင်ႈလႅင်းလႅင်း ၸွႆႈလပ်ႉလပ်ႉ ႁူႉယႃႇႁႂ်ႈႁၼ် ႁၼ်ယႃႇႁႂ်ႈႁူႉၼႃႇ လၢႆးၶႄႇႁဵတ်းဢႃႈၼေႃႈ။ ဢၼ်ၼႆႉ ၶႄႇၼႆႉ ႁဵတ်းၸိူင်ႉၼႆသေလႄႈ ၸင်ႇဝႃႈပဵၼ်မႁႃႇဢမ်းၼၢတ်ႈၼႆ။ မိူဝ်ႈလဵဝ်ၼႆႉ ပေႃးဝႃႈ ဢၼ်ႁတ်းထဵင်တေႃႇဢမေႇရိၵၢၼ်ႇၼႆႉ မၼ်းမီးၶႄႇ ယွၼ်ႉပိူဝ်ႈမၼ်းႁူႉဝႃႈ ႁႅင်းငိုၼ်းမၼ်းမီးတဵမ်တူဝ်။ သင်ဝႃႈဝၼ်းၼိုင်ႈမႃး ဢမေႇရိၵၢၼ်ႇပိၵ်ႉဝႆႉ မၢၵ်ႈမီးပႅတ်ႈမၼ်းၼႆ မၼ်းဝူၼ်ႉဝႃႈ မၼ်းတေယူႇလွတ်ႈၼႃႇ။ ၶႄႇၼႆႉ မၼ်းၵဵပ်းဝႆႉ ၵဵပ်းဝႆႉ ၵဵပ်းဝႆႉ ၶူဝ်းၶွင်တႂ်ႈပိုၼ်ႉလိၼ်မၼ်းၼႆႉ မၼ်းယႃႉၶႃႈ။ ၶႄႇၼႆႉ မၼ်းတေဢဝ်ၶွင်မိူင်းပိူၼ်ႈၼႆႉ မႃးၵွင်ဝႆႉ ၵွင်ဝႆႉတိၵ်းတိၵ်းၼႃႇ။ မိူင်းလႂ်ၵေႃႈယဝ်ႉၼႃႇ မိူၼ်ၸိူင်ႉဢႃႇၾရိၵႃႇတႂ်ႈ ၵွတ်ႇၽၢၼ်ႇ ပဵၼ်သင် ၶူဝ်းၶွင်သူမီးငိုၼ်းၶမ်းၼမ် ႁဝ်းတေၶဝ်ႈလူင်းတိုၼ်းလၢင်းဢႃႇ။ ၶႄႇၼႆႉ တေၸႂ်ႉလွၵ်းလၢႆးၼႆႉသေလႄႈ ၼင်ႇႁိုဝ်တေပဵၼ်မႁႃႇဢမ်းၼၢတ်ႈ ပဝ်ႉမၢႆသုင်သုတ်း တၢင်းၼွၼ်းၾၼ်ၶွင်ၶႄႇၶဝ်ၼႆႉ ထီႉၼိုင်ႈၼႆႉ ၶဝ်ၶႂ်ႈပဵၼ်ထီႉၼိုင်ႈၶွင်ၵမ်ႇၽႃႇၼႃႇၶႃႈၼေႃႈ။ ပေႃးၶဝ်ပဵၼ်ထီႉၼိုင်ႈၶွင်ၵမ်ႇၽႃႇၼႆ ငိုၼ်းၼၼ်ႉ ၶဝ်တေဢဝ်ငိုၼ်းၶႄႇၼႆႉ ၶိုၼ်ႈမႃးပဵၼ်ထီႉၼိုင်ႈဢႃႇၼႃႇ။ ႁႂ်ႈၵၢၼ်ၵႃႉၵၢၼ်ၶၢႆတေႃႇၵၼ် လုမ်ႈၾႃႉၵၼ်ၼႆႉ ႁႂ်ႈၸႂ်ႉငိုၼ်းၶႄႇ ပဝ်ႉမၢႆၶွင်မၼ်း။ ပေႃးၵႂႃႇထၢမ်ဝႃႈ ဢၼ်ၶႄႇတႃၽီႁဵတ်းၼႆႉ မၼ်းၸႂ်ႉလွၵ်းလၢႆးၸႂ်ၵူတ်ႉ ႁဵတ်းၸိူင်ႉၼႆၼႆႉ ထၢမ်ဝႃႈ မၼ်းတေပဵၼ်မၢႆၼိုင်ႈၶွင်ၵမ်ႇၽႃႇလႆႈႁႃႉၼႆ တေဢမ်ႇပဵၼ်လႆႈၼႃႇ။ ၵူၼ်းဢၼ်ယူႇၸမ်မၼ်းၼႆႉ တေၵႂႃႇတႄႉတႄႉ တေယူႇယၢပ်ႇတႄႉတႄႉ ၵမ်းလိုၼ်းသုတ်းမႃး မၼ်းၵေႃႈတေလႆႈလိူၵ်ႈတင်ႈမႂ်ႇ။ ၵူၼ်းၵေႃႉမၢၵ်ႈမီးဝႆႉ ႁဵတ်းၵေႃႉၶႄႇတႄႉ ဢမ်ႇၽိတ်း ယွၼ်ႉပိူဝ်ႈ မိူင်းၶႄႇၼႆႉ ၵႂၢင်ႈယႂ်ႇ ၽႂ်လႆႈၵႂႃႇၵႃႉၶၢႆတေႃႇ မၼ်းၵေႃႈၶၢႆလႆႈၼမ်။ မိူင်းၸိူဝ်းၼႆႉၵေႃႈ ယူႇလွတ်ႈဢဝ် ၵူၺ်းၵႃႈဝႃႈ တေဢမ်ႇပၼ်ၶႄႇၼႆႉ ႁူမ်ႇငမ်းၼႃႇ။ မိူၼ်ၸိူင်ႉမိူင်းထႆးၸိူဝ်းၼႆႉ မိူဝ်ႈလဵဝ်ၼႆႉ ပၢႆးမၢၵ်ႈမီးတူၵ်းမူတ်းၼႃႇ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၶႄႇႁူမ်ႇငမ်း ပၢႆးမၢၵ်ႈမီးၶွင်ထႆးၶဝ်။ မိူၼ်ၸိူင်ႉၼင်ႇ ၶူင်းၵၢၼ်ၸၢၵ်ႈဝႃႈ ၶူင်းၵၢၼ်ဢၼ်လႂ်လႂ်ၵေႃႈယဝ်ႉၼေႃႈ ၶႄႇၼႆႉ ဢဝ်ၵူၼ်းၶဝ်မႃးပွႆႇ ဢဝ်ပၢႆးပိင်ႇၺႃႇၶဝ် မိူၼ်ၸိူင်ႉၼင်ႇ ဢၼ်ႁဵတ်းဢွၵ်ႇလူတ်ႉယူၼ်ႉ လၢႆလၢႆပိုၼ်ႉတီႈၶႃႈၼေႃႈ လၢႆလၢႆဢၼ် လၢႆလၢႆယီႈႁေႃႈၼႆႉၶႃႈၼႃႇ လၢႆလၢႆမဵဝ်းၼႆႉ ၶႄႇၼႆႉ မႃးသိုဝ်ႉဢဝ် သိုဝ်ႉဢဝ် ယူႇဝႆႉၼႂ်းမိူင်းထႆး။ ၵမ်းၼႆႉ ထႆးသမ်ႉ ဢဝ်ၸႂ်ၶႄႇတိၵ်းၼႃႇ ထႆးၼႆႉ လူင်ပွင်ၸိုင်ႈထႆးၼႆႉ ဢဝ်ၸႂ်ၶႄႇတိၵ်း ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈ ၸႂ်ယႂ်ႇလႆႈၶၢႆမၢၵ်ႇၶဝ်ႈတဝ်ႈၼမ်ႉ ၶၢႆပၼ်ၶႄႇ ၶႄႇဢမ်ႇၸႂ်ယႂ်ႇ မႃးလူင်းတိုၼ်းလၢင်းၼႂ်းမိူင်းထႆး မႃးပဵၼ်ၸဝ်ႈၶွင်မၼ်းၼေႃႈ မႃးပဵၼ်ၸဝ်ႈၶွင်ၶူင်းၵၢၼ်ႁူင်းငၢၼ်း လၢႆမဵဝ်းၶႃႈၼေႃႈ။ ၼင်ႇဝႃႈထႆးၼႆႉ ပေႃးၶဝ်လႆႈၽူႈၼမ်း မိူၼ်ၸိူင်ႉၼင်ႇ ၽူႈၼမ်း မိူၼ်ၸိူင်ႉၼင်ႇ ၽူႈၼမ်းလုၼ်ႈၵဝ်ႇၶဝ်ဢႃႈၼေႃႈ ၵူၼ်းၵဝ်ႇၵူၼ်းၵႄႇ ႁူဝ်ပေႃးလၢၼ်ၼႆႉ တီႈဢွၵ်းဢွမ်ႇတၼ်းၶႄႇၼႆႉ မိူင်းထႆးၼႆႉ တေၸူမ်ၼႃႇ ပၢႆးမၢၵ်ႈမီးၶဝ်တေၸူမ်ဢႃႈ။ ပေႃးဝႃႈၶဝ်လႅၵ်ႈလၢႆႈလႆႈၽူႈၼမ်းၶဝ် ဢဝ်ဢၼ်ဢွၵ်းဢေႃပၢႆးဝူၼ်ႉ ဢွၵ်းဢေႃၵၢၼ်သိုၵ်းၶဝ်ၼၼ်ႉၼႃႇ ဢၼ်ပဵၼ်မိူင်းထႆးၼႆႉ ၶဝ်တိုၵ်ႉမီးဢွၵ်းဢေႃပၢႆးဝူၼ်ႉဝႃႈ ဢဝ်သိုၵ်းယိပ်းမိူင်း မိူင်းထႆးၼႆႉ ၶဝ်တိုၵ်ႉမီးပၢႆးဝူၼ်ႉၼၼ်ႉၼႃႇ ထိုင် မိူၼ်ၸိူင်ႉၼႆ ၵေႃႉလႂ်မၼ်းလႄးၶႅင်လႄးၶႃၽၢႆႇသိုၵ်း ၵေႃႉလႂ်မၼ်းလႄးၶႅင်လႄးၶႃၽၢႆႇၵူၼ်းမီးဢႃႇၼႃႇၼႆႉ ၶဝ်လႆႈဢဝ်ၶိုၼ်ႈမႃးပဵၼ်ၽူႈၼမ်းလႄႈ မိူင်းထႆးၼႆႉ ၵေႃႉလႂ်တီႈမၼ်းမီးပိင်ႇၺႃႇ လူင်ႉလႅၼ်ႇ ဢၼ်တေၵပ်းသိုပ်ႇတၢင်းတႃဝၼ်းတူၵ်းၼၼ်ႉၼႆႉ မိူင်းထႆးၼႆႉ ၶဝ်ဢမ်ႇပေႃးၵဵပ်း ယွၼ်ႉပိူဝ်ႈၼႆ ၶဝ်သမ်ႉဝူၼ်ႉဝႃႈ ၵူဝ်ဢမေႇရိၵၢၼ်ႇၼႆႉ မႃးယိုတ်းၶဝ်ၼႃႇ။ ပေႃးဝႃႈ မိူၼ်ၸိူင်ႉၼင်ႇ ၵူၼ်းၸၼ်ႉႁုၼ်ႈမႂ်ႇၸိူဝ်းၼႆႉ ၶိုၼ်ႈမႃးၼႆႉ ၶဝ်လႆႈၵႂႃႇႁဵၼ်းၵႂႃႇသွၼ် မီးပိင်ႇၺႃႇတၢင်းတႃဝၼ်းတူၵ်း ၶဝ်လႆႈလွၵ်းလၢႆးတၢင်းတႃဝၼ်းတူၵ်းမႃးဢုပ်ႉပိူင်ႇ။ ၵမ်းၼႆႉ ၵူၼ်းထဝ်ႈၵူၼ်းၵႄႇၸိူဝ်းၼႆႉ တေတူၵ်းၵၢၼ်တူၵ်းငၢၼ်း ယွၼ်ႉပိူဝ်ႈၸိူင်ႉၼၼ်ၼႆႉ ၶဝ်ႁမ်ႉ ၼင်ႇႁိုဝ်တေဢဝ်မႃးလုၵ်ႈသိုပ်ႇလၢၼ် ဢဝ်ပၢၼ်ပူႇမႃး ပၢၼ်ပေႃႈ ပၢၼ်ပေႃႈမႃး ပၢၼ်လုၵ်ႈပၢၼ်လၢၼ်ၼႆႉ ၶဝ်လႆႈသိုပ်ႇပၼ်ၵႂႃႇၸိူင်ႉၼၼ်တႄႉၼႃႇ မိူင်းထႆးၼႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ပိူဝ်ႈၸိူင်ႉၼၼ်တႄႉ မႅၼ်ႈၶႄႇၶႃႈ။